ၶႃႈ မိူဝ်ႈလဵဝ်ၼႆႉၵေႃႈ ၸုမ်းတပ်ႉသိုၵ်းႁဝ်းၵေႃႈ တိူၼ်ၶပူၼ်းမႃးယဝ်ႉၼႆၶႃႈၼေႃႈ။ ၶဝ်ႈမႃးတီႈပၢင်ပွႆး ပၢင်ၼႄၽၢင်ႁၢင်ႈယဝ်ႉၶႃႈ။ ၼမ်းၶပူၼ်းလူၺ်ႈ ဝူင်းတုရိယၢင်းၶႃႈၼေႃႈ ၶွင်တပ်ႉသိုၵ်းၶႃႈ။ သိုၵ်းတႆးႁဝ်းၵေႃႈ မီးလၢႆတပ်ႉ လၢႆလဝ်ႈ လၢႆမူႇၶႃႈၼေႃႈ။ ၵီႈၸၢၵ်ႇမိူဝ်းၽိတ်းၵမ်းၼေႃႈ။ ၼမ်းမႃးဢွၼ်တၢင်းၼႆႉ ပဵၼ်တပ်ႉသိူဝ်လႅင်ၶႃႈၼေႃႈ။ ၵွင်သွင်ၼႆၶႃႈၼေႃႈ။ ဢၼ်ၼႆႉပဵၼ်ငူးၶႃႈၼေႃႈ။ ငူးၵေႃႈမီး တၢင်းၼႃႈၼႆႉပဵၼ်ၵွင်ၼိုင်ႈၼႆၶႃႈၼေႃႈ။ တၢင်းလင်ၵေႃႈပဵၼ်ငူးၵွင်သွင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၽူႈယႂ်ႇၵူၼ်းလူင် ပေႃႈမႄႈပီႈၼွင်ႉ ၶႅၵ်ႇၽူႈမီးၵုင်ႇမုၼ်ၼေႃႈၶႃႈ။ ငူးယဝ်ႉၵေႃႈပဵၼ်ၵမ်ႈၶႃႈၼေႃႈ ပႆႇႁၼ်ႁၢင်ႈ ဢေႃႈ ပဵၼ်ၼူၵ်ႉဢိၼ်သီး ၼူၵ်ႉဢိၼ်သီးၼႆႉၶႃႈ ၼူၵ်ႉဢိၼ်သီး ၵေႃႈမီးၵွင်ၼိုင်ႈၵွင်သွင်ၵၼ်ၶႃႈ တၢင်းၼႂ်းၵွင်ၼိုင်ႈၶႃႈၼေႃႈ ၵွင်သွင်မႃးတၢင်းလင်ၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၶၢဝ်းယၢမ်း ဝၼ်းလိူၼ်ပီ ပၼ်ႇၽူႈသုတ်းထၢႆႉ ဢမ်ႇယူႇၼၼ်ႉသေ ယၢမ်းလဵဝ် ပီမႂ်ႇတႆးႁဝ်းၶႃႈၵေႃႈ ၶွပ်ႈၶူပ်ႇၶွပ်ႈထိုင်မႃး 2118 ပီယဝ်ႉၶႃႈလႄႈ ပီတႆး 2118 ပီ ဢၼ်ဝႃႈၼႆႉ ၶဝ်လႆႈမၢႆထိုင်ဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ တိုၵ်ႉၸင်ႇႁႃမီးမႃး 2118 ပီၼႆႉၵူၺ်း။ ၼႆႉပဵၼ်တပ်ႉမႃႉၶႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ပဵၼ်ၸိူဝ်ႉၶိူဝ်းယႂ်ႇ ၸိူဝ်ႉၶိူဝ်းလူင်သေ မီးမိူင်း မီး တပ်ႉမႃႉ ၵွင်ၼိုင်ႈ ၵွင်သွင်ၼႆၶႃႈ။ လူင်ၼႆႉမႃး ပီယၢဝ်းၶႃႈ ပီယူႇယဝ်ႉ ၶႃႈ။ မိူဝ်ႈလဵဝ်ၵေႃႈ တပ်ႉသိုၵ်းႁဝ်း လၢႆလၢႆတပ်ႉၵေႃႈ ဢဝ်မႃး ထိုင်ၵေႃႈ ၼႂ်းပၢင်ၵုမ်ၼၼ်ႉၼႆၶႃႈၼေႃႈ။ သဵၼ်ႈထႅဝ်ၵၼ်ၶဝ်ႈမႃးၶႃႈ။ ၶႅမ်ႉလီတူၺ်းတႄႉၶႃႈၼေႃႈ။ မိူဝ်ႈလဵဝ် ၽူႈယႂ်ႇၵူၼ်းလူင်ၶဝ်ၵေႃႈ မီးယူႇၼိူဝ်ၶဵင်ႇဝေးထီးၶႃႈၼေႃႈ။ ၶဝ်ႁပ်ႉတွၼ်ႈၵူၼ်းသိုၵ်းႁဝ်း တီႈၶဝ်ႈမႃး ၼႂ်းပၢင်ပွႆးၼႆႉၶႃႈ။ မိူဝ်ႈၼႆႉၵေႃႈ မီးပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း မႃးပၼ်ဢဵၼ်ပၼ်ႁႅင်း မႃးတူၺ်း ၼႂ်းၵၢၼ်ၼႄၽၢင်ႁၢင်ႈသိုၵ်း ဝၼ်းမိူဝ်ႈၼႆႉ ၼမ်တႄႉၵေႃႈၶႃႈ။ ပဵၼ်ဝၼ်းပီမႂ်ႇမိူၼ်ၵၼ်မႃးလႄႈ လိူၼ်ဢၢႆႈၼႆႉ မၢင်တီႈႁွင်ႉဝႃႈလိူၼ်ၸဵင် ဢမ်ႇၼၼ် လိူၼ်ၵဵင်ၼႆၵေႃႈႁွင်ႉ။ ပေႃးဝႃႈလိူၼ်ဢၢႆႈၼႆတႄႉ ၵၼ်သေ မေႃႁၵ်ႉၵၼ် မေႃၽၵ်းၵၼ်သေ သိုပ်ႇပၢင်ႇပႃး ထိင်းသိမ်းၸိူဝ်ႉၶိူဝ်းဝၢၼ်ႈမိူင်းလႄႈ ၽိင်ႈငႄႈၽိင်ႈထုင်းၶဝ်ၵႂႃႇၵႂႃႇ ၶဝ်ႈၶိုၼ်ႈယႂ်ႇ ၶိုၼ်ႈပဵၼ်မိူၼ်ၼင်ႇလူင်ဝႃႈသေၼၼ်ႉ ၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၵူၼ်းသိုၵ်းတႆးႁဝ်းၵေႃႈ ၽွမ်ႉၽဵင်ႇၵၼ်တႄႉၶႃႈၼေႃႈ။ ၶႃႈ ယွၼ်းၶိင်ႇသုင်ၼႆႉၼႆၵေႃႈ ယွၼ်းၶိင်ႇမွၵ်ႇၶႃႈ။ ဢေႃႈၶႃႈ ႁဝ်းၶႃႈ ယွၼ်းၶိင်ႇမွၵ်ႇဢဝ် ႁူဝ်ၸုမ်း ႁူဝ်ဢိူင်ႇ ဢၼ်ၼႆႉ ၶဝ်ႈႁွတ်ႈၽႅဝ်မႃး ၼႂ်းပၢင်ၵႅဝ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈလႄႈ။ ပီမႂ်ႇတႆး ၶိုၼ်ႈမႃး 2118 ၼီႈ ၵွပ်ႈၼၼ်လႄႈ ႁဝ်းၶႃႈမီးၽႅၼ်ႇလိၼ် ဝၢၼ်ႈမိူင်း မီးၸိူဝ်ႉၸၢတ်ႈ ၸိူဝ်ႉၶိူဝ်း ၽႃႇသႃႇ ဝၢၼ်ႈလၢၵ်ႇ ၽိင်ႈငႄႈႁဝ်း ႁဝ်းၶႃႈမီး တဵမ်တဵမ်ထူၼ်ႈထူၼ်ႈ ႁဝ်းၶႃႈမီးလၢႆးၼပ်ႉဢၢၼ်ႇ ပီတႆး တႆးႁဝ်းၶႃႈမီး ပပ်ႉယဵပ်ႉဝၼ်းတႆး တႆးႁဝ်းၶႃႈၼႆႉ ၸွမ်းၼင်ႇ ၽဵင်ႇထုင်း ၽိင်ႈငႄႈ ၸွမ်းၼင်ႇဝၢၼ်ႈမိူင်းၵမ်ႇၽႃႇ ဢၼ်ပိူၼ်ႈမီးဝႆႉၸိူဝ်းၼၼ်ႉၵေႃႈ ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ဝၢၼ်ႈမိူင်းတႆးႁဝ်းၶႃႈ မီးၸုမ်ႇၵူႈတဵမ်ထူၼ်ႈ။ ဢၼ်ႁဝ်းၶႃႈလုၵ်ႉႁၢမ်းယူႇဝၼ်းမိူဝ်ႈၼႆႉ ပဵၼ်ဢီႈသင်လႃႇ၊ ပဵၼ်ဢႃႇၼႃႇတႃႇတေပူၵ်းပွင်ဝၢၼ်ႈမိူင်းၸိုင်ႈတႆးႁဝ်းၼၼ်ႉၶႃႈယဝ်ႉ။ ၵွပ်ႈၼၼ်လႄႈ ပီမႂ်ႇပီၼႆႉ ပဵၼ်ဢၼ်ပီမွင်သဝ်ႈ။ ၵွပ်ႈပိူဝ်ႈသင် ဢၼ်မွင်သဝ်ႈ၊ ၵွပ်ႈပိူဝ်ႈ ၸိူဝ်ႉၸၢတ်ႈႁဝ်း ဢမ်ႇမီးၶုၼ် တႃႇတေပူၵ်းပွင်ဝၢၼ်ႈမိူင်း။ ၶုၼ်မိူင်းႁဝ်းၶႃႈ တင်ႈတႄႇဢဝ် ၸဝ်ႈသိူဝ်ၶၢၼ်ႇၾႃႉ လပ်းလွႆငိုၼ်းလွႆၶမ်းၵႂႃႇယဝ်ႉ ငူးငဝ်းဝၢၼ်ႈမိူင်းၵေႃႈ ဢူၼ်ႈမွင်မႃး တေႃႇထိုင်ဝၼ်းမိူဝ်ႈၼႆႉ။ သိုၵ်းလူင်ယွတ်ႈသိုၵ်း တင်းၼႃႈ သတိ ၼမ် ယမ် မႂ်ႇသုင်ၶႃႈ ႁဝ်း ယွတ်ႈၶဝ်ႈမႃးၵႂၢင်ႈ ဝၼ်းသၢႆသိုၵ်း ပူၵ်းပၢင်ပွႆး ႁႃႉ ယိုတ်း ၶႂႃ ဝႆႉ။ လွင်ႈႁဵတ်းၽိတ်းႁဵတ်းပိူင်ႈ ဢၼ်ပူၼ်ႉမႃးၸိူဝ်းၼၼ်ႉ ႁႂ်ႈဢဝ်ပဵၼ်တွၼ်ႈသွၼ် ပွႆႇပူၼ်ႉသုတ်းသဵင်ႈၵႂႃႇၸွမ်းပီၵဝ်ႇ 2117 ပီၼႆႉ တင်းၵၼ်သေၵမ်းၶႃႈဢေႃႈ။ ၶႃႈ တေဢဝ်ပီမႂ်ႇတႆး 2118 ၵူႈၸဝ်ႈၵူႈၵေႃႉသေၵမ်းၶႃႈဢေႃႈ။ ဢေႃႈၶႃႈ ၵူၼ်းၶိူဝ်းတႆးႁဝ်းၶႃႈၼႆႉ ပိၵ်ႉသမ်ႉဝႃႈ ပဵၼ်ၵူၼ်းၶိူဝ်းယႂ်ႇၶိူဝ်းလူင်သေတႃႉၵေႃႈ ဢမ်ႇလႆႈၸၢမ်းလွင်ႈထၢင်ႇႁၢင်ႈ လွတ်ႈလႅဝ်းမႃးတႄႉတႄႉ။ ပၢၼ်သိုပ်ႇပၢၼ်မႃးၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈ ၵုမ်ႇလႆႈပၢႆႈ လႆႈၶၢႆႉ လႆႈၵူဝ် လႆႈၶၢမ်ႇတၢမ်ႇၽေးသိုၵ်းသိူဝ်သေ ဢမ်ႇမီးလွင်ႈထၢင်ႇႁၢင်ႈ ႁဵတ်းႁႃၵိၼ်လဵင်ႉတွင်ႉသေယၢင်ႇၵၢၼ် ဢွၼ်ၵၼ်ပၢႆႈပႅတ်ႈၼႃႈၵၢၼ်ပုၼ်ႈၽွၼ်းတူဝ်ၵဝ်ႇ ဢမ်ႇၶၢမ်ႇယၢပ်ႇတႃႇၸိူဝ်ႉၶိူဝ်းဝၢၼ်ႈမိူင်းသေ ၵုမ်ႇဢဝ်တူဝ်လွတ်ႈႁင်းၽႂ်ႁင်းမၼ်းတူၺ်းလႄႈ ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ ၸင်ႇလႆႈၼႃႈလိၵ်ႈယူႇၼႂ်းၵႄႈၵၢင် ၸိူဝ်ႉၶိူဝ်းပိူၼ်ႈဝၢၼ်ႈမိူင်းပိူၼ်ႈ မႃးပၢၼ်သိုပ်ႇပၢၼ်ၼၼ်ႉၶႃႈဢေႃႈ။ ဢေႃႈၶႃႈ တိုၵ်ႉၵုမ်ႇဢွၼ်ၵၼ်ပၢႆႈပႅတ်ႈၼႃႈၵၢၼ် ပၢႆႈပႅတ်ႈၽႅၼ်ႇလိၼ်ဝၢၼ်ႈမိူင်းၸိုင်ႈတႆးႁဝ်းၶႃႈလႄႈ ပၢႆႈပႅတ်ႈၼႃႈၵၢၼ်ပုၼ်ႈၽွၼ်းတူဝ်ၵဝ်ႇသေ တိုၵ်ႉၵုမ်ႇဢဝ်တူဝ်လွတ်ႈ ယူႇႁင်းၽႂ်ႁင်းမၼ်း လိၼ်ဝၢၼ်ႈမိူင်းၸိုင်ႈတႆးႁဝ်းၶႃႈၵေႃႈ တေၸူမ်ႁၢႆၵႂႃႇ ၼႂ်းၵႄႈၵၢင်ၸိူဝ်ႉၶိူဝ်းပိူၼ်ႈ ဝၢၼ်ႈမိူင်းပိူၼ်ႈထႅင်ႈပၢၼ်သိုပ်ႇပၢၼ်ယူႇၼၼ်ႉၶႃႈယဝ်ႉ။ ဢေႃႈၶႃႈ တေဢဝ်ပီမႂ်ႇတႆး 2118 ၼႆႉၼႆႉၵႂႃႇတၢင်းၼႃႈၼႃႇ ႁႂ်ႈပီႈၼွင်ႉၵူၼ်းမိူင်းၸၢဝ်းၶိူဝ်း ဢမ်ႇၽွမ်ႉႁူမ်ႈၵၼ် ႁဝ်းတေၸူမ်ႁၢႆ။ ပေႃးႁဝ်းၶႃႈၽွမ်ႉႁူမ်ႈၵၼ် ႁဝ်းတေယူႇလွတ်ႈလႆႈၼၼ်ႉ။ မီးၼွင်ႉၶိုၼ်ႈယႂ်ႇတဵမ်ထူၼ်ႈ။